မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူင်ႇၵၼ်ယူႇ ဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ၊ ဢဝ်ၵၢင်ဝၼ်း။ ၼႂ်းၶၢဝ်းယၢမ်းၵၢင်ဝၼ်း ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်း မိူင်းဢမေႇရိၵၢၼ်ႇ လႄႈ ဢီႇရၢၼ်ႇၶႃႈၼေႃႈ။ ပၢင်တိုၵ်းဢၼ်ၼႆႉ တင်းဢမေႇရိၵၢၼ်ႇ လႄႈ တင်းဢိတ်ႇသရေး ႁူမ်ႈမိုဝ်းၵၼ်သေလႄႈ ပိုတ်ႇပၢင်တိုၵ်းတေႃႇဢီႇရၢၼ်ႇ။ ဝၼ်းမိူဝ်ႈၼႆႉၵေႃႈ ၶွပ်ႈတဵမ်မႃး 19 ဝၼ်းၶႃႈၼေႃႈ။ ပၢင်တိုၵ်း ဢမေႇရိၵၢၼ်ႇ လႄႈ ဢီႇရၢၼ်ႇၼၼ်ႉ 19 ဝၼ်းၼႆႉ ၽၢႆႇတၢင်းၽူႈၼမ်းၵၢၼ်သိုၵ်းၶွင် ၵၢၼ်သိုၵ်းၵၢၼ်မိူင်းၶွင်ဢီႇရၢၼ်ႇၶဝ် လႆႈတၢႆၵႂႃႇ 40 ပၢႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ၽူႈမီးၸၼ်ႉလၢႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃး ၽၢႆႇလွင်ႈႁူမ်ႇလူမ်ႈ ဢၼ်ၽၢႆႇဢၼ်ဢွၼ်ႁူဝ်သုင်သုတ်း ၼႂ်းၵၢၼ်ႁူမ်ႇလူမ်ႈမိူင်းဢီႇရၢၼ်ႇၵေႃႈ လႆႈထုၵ်ႇဢိတ်ႇသရေးၶဝ် ယိုဝ်းတၢႆထႅင်ႈၵေႃႉၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ဢၼ်ပဵၼ်ၽူႈၼမ်း မူဝ်ႇၸတပႃႇ ၶမႃႇၼီႇဢီႇ ဢၼ်ပဵၼ်ၽူႈၼမ်းသုင်သုတ်းၶွင်ဢီႇရၢၼ်ႇၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ တေတွပ်ႇတႅၼ်းဢိတ်ႇသရေး တေလိုပ်ႈလမ်း ၶႃႈတၢႆပႅတ်ႈၽူႈၼမ်းဢိတ်ႇသရေးႁႂ်ႈလႆႈၼႆၶႃႈၼေႃႈ။ ပွင်ႇဝႃႈ ဢိတ်ႇသရေးလႄႈ တင်းဢီႇရၢၼ်ႇၼၼ်ႉၵေႃႈ ပဵၼ်ပၢင်တိုၵ်း တီႈဢၼ်တႃႇတေၵဵပ်းပႅတ်ႈၽူႈၼမ်း ၽူႈဢွၼ်ႁူဝ်ၵၼ်။ ၵူၺ်းၵႃႈ ဢၼ်ပဵၼ်ၽၢႆႇဢိတ်ႇသရေးတႄႉၵေႃႈ ဢၼ်ပဵၼ်ၽူႈၼမ်းဢိတ်ႇသရေးၼႆႉ ပႆႇတၢႆသေၵေႃႉၶႃႈၼေႃႈ။ တင်ႈတႄႇၶဝ်ႈပဵၼ်ပၢင်တိုၵ်းမႃး 19 ဝၼ်းမိူဝ်ႈၼႆႉ ၵူၺ်းၵႃႈ ၽၢႆႇၽူႈၼမ်းဢီႇရၢၼ်ႇတႄႉၵေႃႈ 40 ပၢႆ ဢၼ်ၼၼ်ႉတႄႉၵေႃႈ လႆႈတၢႆၵႂႃႇ။ မိူၼ်ၸိူင်ႉၼင်ႇ ၵေႃႉဢၼ်တၢႆၵႂႃႇမိူဝ်ႈဝႃးၼႆႉ ပဵၼ်ၽၢႆႇလွင်ႈႁူမ်ႇလူမ်ႈၸိုင်ႈမိူင်းၶွင်ဢီႇရၢၼ်ႇၵမ်းသိုဝ်ႈၶႃႈၼေႃႈ။ ဢၼ်ၼႆႉပဵၼ်ၽူႈၼမ်းသုင်သုတ်း ၼႂ်းၵၢၼ်ၽၢႆႇႁူမ်ႇလူမ်ႈ။ ဢၼ်ၼႆႉၵေႃႈ လႆႈထုၵ်ႇဢိတ်ႇသရေးၶဝ် ယိုဝ်းတၢႆၵႂႃႇၼႆ။ ဢၼ်ၼႆႉ ၽၢႆႇတၢင်းဢီႇရၢၼ်ႇၶဝ်တႄႉၵေႃႈ ဢမ်ႇပဵင်းပေႃးၸႂ်တႄႉတႄႉဝႃႈ တႃႇတေၶိုၼ်းႁၢင်ႈႁႅၼ်းတွပ်ႇတႅၼ်း ႁႂ်ႈပေႃးၵဵပ်းသိမ်းပႅတ်ႈၽူႈၼမ်းဢိတ်ႇသရေးႁႂ်ႈလႆႈၼႆ ဢီႇရၢၼ်ႇၵေႃႈ လႆႈမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ႁၢဝ်ႈႁႅင်းဝႆႉၶႃႈၼေႃႈ။ ဢၼ်ၼႆႉ ပေႃးၶႃႈမႃးတူၺ်းၼႆ ၵမ်းၼႆႉ ဢၼ်ပၢင်တိုၵ်းပွၵ်ႈၵမ်းၼႆႉ ႁဝ်းမႃးတူၺ်းၼႆ တၢင်းၽၢႆႇဢမေႇရိၵၢၼ်ႇလႄႈဢီႇရၢၼ်ႇ ဢမေႇရိၵၢၼ်ႇၼႆႉၵေႃႈ ပႆႇလႆႈသင်ၼႂ်းပၢင်တိုၵ်းပွၵ်ႈၵမ်းၼႆႉ ၵူၺ်းလႆႈမႃးၸွႆႈဢိတ်ႇသရေး။ ၵူၺ်းၵႃႈ ဢိတ်ႇသရေးလႄႈ ပၢင်တိုၵ်းပွၵ်ႈၵမ်းၼႆႉ ဢိတ်ႇသရေးတေလႆႈၼႃႈလိၼ် ဢၼ်ယူႇဝႆႉၼႂ်းမိူင်းလေႇပၼွၼ်ႇၶႃႈၼေႃႈ။ ယွၼ်ႉပိူဝ်ႈမၼ်းတေမီးၸုမ်းယိပ်းၵွင်ႈၵၢင်ႇ ႁိတ်ႉပလေႃႉၶဝ်ယူႇဝႆႉ။ ၵမ်းၼႆႉ ဢိတ်ႇသရေးၼႆႉ ၸႂ်ႉသိုၵ်းပိုၼ်ႉလိၼ်ၶႃႈၼေႃႈ၊ ပိုပ်ႉ ၸႂ်ႉသိုၵ်းၼိူဝ်လိၼ် ၶဝ်ၽႃႇသႃႇထႆးႁွင်ႉဝႃႈ ၽႃႈပိုၼ်ႉလိၼ်ၼၼ်ႉၶႃႈၼေႃႈ။ ၸႂ်ႉသိုၵ်းၼိူဝ်လိၼ် တႃႇတေဢဝ်ႁႅင်းသိုၵ်း လူတ်ႉထၢင်ၵႃးတိုၵ်း ႁႅင်းသိုၵ်းၶဝ်ႈသိမ်း ဢၼ်တႃႇတေသိမ်း ႁိတ်ႉပလေႃႉႁႂ်ႈလႆႈ တေႃႇပေႃးထိုင် ႁိတ်ႉပလေႃႉပေႃးဝၢင်းၵွင်ႈၵၢင်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ပွၵ်ႈ တီႈဢၼ်ဢိတ်ႇသရေးၶဝ် တႅပ်းတတ်းပုတ်းၶၢတ်ႇဝႃႈ တေၵဵပ်းပႅတ်ႈ ႁိတ်ႉပလေႃႉပေႃးဝၢင်းၵွင်ႈၵၢင်ႇၵေႃႈ ဝၢင်း ပေႃးဢမ်ႇဝၢင်းၵေႃႈ တေၵႂၢတ်ႇလၢင်ႉၼႆ။ မိူင်းလေႇပၼွၼ်ႇၶႃႈၼေႃႈ ၵူၺ်းၵႃႈမၼ်းပဵၼ် ဢၼ်ပဵၼ်ၸုမ်းႁိတ်ႉပလေႃႉၵုမ်းၵမ်။ ႁိတ်ႉပလေႃႉၼႆႉသမ်ႉ ပဵၼ်ၸုမ်းဢၼ်ပၼ်ႁႅင်းဢီႇရၢၼ်ႇ ယဝ်ႉၵေႃႈပဵၼ်ၸုမ်းဢၼ်ဢီႇရၢၼ်ႇၸွႆႈထႅမ်မႃး ပီယၢဝ်းၶၢဝ်းႁိုင်။ ပွၵ်ႈၵမ်းၼႆႉ ဢီႇရၢၼ်ႇသမ်ႉ ၺႃးပၢင်တိုၵ်းတင်းဢမေႇရိၵၢၼ်ႇၸွမ်း ယဝ်ႉၵေႃႈ ဢိတ်ႇသရေးတင်းၵၢင်ႁၢဝ်ၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်ႇၼၼ်ႉ ဢမ်ႇၸၢင်ႈမႃးၸွႆႈ ႁိတ်ႉပလေႃႉ။ ၵမ်းၼႆႉ ဢၼ်ပဵၼ်ၸုမ်းႁႃးမၢတ်ႉၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ယႃႇပေႁႂ်ႈဢီႇရၢၼ်ႇတိုၵ်းၸုမ်းဢူၺ်းလီ ဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ။ ဢၼ်ပဵၼ်ႁႃးမၢတ်ႉၼႆႉ ပေႃးမႃးတူၺ်းပွၵ်ႈၵမ်းၼႆႉ ႁႃးမၢတ်ႉၼႆႉ ဢမ်ႇပေႃးႁၼ်လီၼိူဝ်လွၵ်းလၢႆးႁဵတ်းသၢင်ႈၶွင်ဢီႇရၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈဢီႇရၢၼ်ႇၼႆႉ တေႁႃၽူႈၶဵၼ်ၽိူမ်ႉၶဝ်ႈမႃးၼႆႉ ႁႃးမၢတ်ႉၵေႃႈ ဢမ်ႇပေႃးၸၢင်ႈမႃးၸွႆႈတႄႉတႄႉ ပွၵ်ႈၵမ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈႁႃးမၢတ်ႉၼၼ်ႉၵေႃႈ ၵွႆၼမ်ႁႅင်းၼႃႇ။ ၵမ်းၼႆႉ ၵိုတ်းႁိတ်ႉပလေႃႉၼႆႉ ဢၼ်ပဵၼ်ဢိတ်ႇသရေးၼၼ်ႉ တေၵႂၢတ်ႇလၢင်ႉႁိတ်ႉပလေႃႉႁႂ်ႈလႆႈၼႆႉ ဢၼ်ၼၼ်ႉတႄႉၵေႃႈ ပေႃးဝႃႈ ၼမ်ႁႃႉ ဢေႇႁႃႉ ၼႂ်းၽႅၼ်ႇလိၼ်ၶွင် လေႇပၼွၼ်ႇၼၼ်ႉတႄႉၵေႃႈ ဢၼ်ပိုၼ်ႉတီႈႁိတ်ႉပလေႃႉၵုမ်းၵမ်ၼၼ်ႉ ဢိတ်ႇသရေးတေဢဝ်ႁဵတ်းပဵၼ်ပိုၼ်ႉတီႈ ႁဝ်းဝႃႈၵၼ်ႇသူၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ တႃႇတေႁဵတ်းႁႂ်ႈၼႃႈလိၼ်ၼႆႉၵႂၢင်ႈၵႂႃႇ ၼင်ႇႁိုဝ် ၸုမ်းႁိတ်ႉပလေႃႉၶဝ် တေဢမ်ႇၸၢင်ႈမႃးယိုဝ်းဢိတ်ႇသရေးလႆႈထႅင်ႈ ဝၼ်းတၢင်းၼႃႈၼႆႉ တေသိမ်းၼႃႈလိၼ်တီႈၼႆႈၶႃႈၼေႃႈ။ ပွင်ႇဝႃႈဢၼ်ၼႆႉ ဢိတ်ႇသရေးၵေႃႈ ပိုတ်ႇပၢင်တိုၵ်းသွင်ၼႃႈၵမ်းလဵဝ်။ ၼႃႈၼိုင်ႈၼႆႉ တိုၵ်းဢီႇရၢၼ်ႇၼေႃႈ ၵဵပ်းပႅတ်ႈၽူႈၼမ်းဢီႇရၢၼ်ႇ ၵမ်းၵေႃႉသွင်ၵေႃႉ။ ၵမ်းၼႆႉ ဢၼ်ပဵၼ်တိၼ်မိုဝ်းၶွင်ဢီႇရၢၼ်ႇ ဢၼ်ပဵၼ်ၸုမ်းႁိတ်ႉပလေႃႉၼၼ်ႉၵေႃႈ လႆႈဝႃႈလူႉယႂ်ႇသုမ်းၼမ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢႆၵႂႃႇ 400 ပၢႆယဝ်ႉၶႃႈၼေႃႈ။ ပၢင်တိုၵ်း 9 ဝၼ်းမႃးၼႆႉ ပၢင်တိုၵ်း 19 ဝၼ်းၶႃႈၼေႃႈ။ ပၢင်တိုၵ်း 19 ဝၼ်းမႃးၼႆႉ ပဵၼ်ၸုမ်းႁိတ်ႉပလေႃႉၶဝ်ၼႆႉ တၢႆၵႂႃႇ 400 ပၢႆ ၸမ် 500 ၶႃႈၼေႃႈ။ ဢၼ်ပဵၼ်ဢီႇရၢၼ်ႇၶဝ်ၼႆႉ တၢႆၵႂႃႇ 1500 ၶႃႈၼေႃႈ။ ၼႂ်းၶၢဝ်းတၢင်းပၢင်တိုၵ်း 19 ဝၼ်း ယဝ်ႉၵေႃႈ ဢမေႇရိၵၢၼ်ႇၼႆႉ တိုၵ်ႉတၢႆယူႇၸဵတ်းၵေႃႉၼေႃႈ။ ၸဵတ်းၵေႃႉၼႆႉ ပေႃးမႃးတူၺ်း ဢၼ်ဢီႇရၢၼ်ႇၶဝ်ယိုဝ်းတၢႆၼႆႉ ၸဵတ်းၵေႃႉၶႃႈၼေႃႈ။ တီႈလိူဝ်ၼႆႉ မၼ်းပဵၼ်ၵူၼ်းၼႂ်းမိူင်း မိူၼ်ၸိူင်ႉၼင်ႇ ဢၼ်ပဵၼ်ၸုမ်းဢူၺ်းလီ မိူၼ်ၸိူင်ႉၼင်ႇ ၶိူင်ႈမိၼ်ၼႆႉ မၼ်းၶိုၼ်ႈမႃးၼႃႇၶႃႈၼေႃႈ၊ မိူၼ်ၸိူင်ႉၼႂ်းဢီႇရၢၵ်ႈၸိူဝ်းၼႆႉၶႃႈၼႃႇ၊ ၼႂ်းဢီႇရၢၵ်ႈ ၼႂ်းၶူႇဝဵတ်ႉၼႆႉ ၸိူဝ်းၼႆႉ ၶဝ်ၸိူဝ်းၼႆႉ ႁႂ်ႈမိၼ်ၶိုၼ်ႈမႃး ဢမေႇရိၵၢၼ်ႇၶဝ်ၼႆႉ သိုၵ်းဢမေႇရိၵၢၼ်ႇၶဝ်ၼႆႉ မိၼ်ၶိုၼ်ႈမႃး ၵမ်းၼႆႉ ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ၶဝ်သမ်ႉၶိုၼ်းယိုဝ်းၺႃးၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်လွင်ႈ ၼႂ်းၽၢႆႇၼႂ်းဢူၺ်းလီၶဝ်ၼင်ႇၵၼ်ၼႆႉၵေႃႈ ယိုဝ်းၺႃးၵၼ်ၵူၺ်း။ ဢၼ်ဢီႇရၢၼ်ႇယိုဝ်းတၢႆၼႆႉတႄႉ တေမီးမွၵ်ႈၸဵတ်းၵေႃႉၼႆၶႃႈၼေႃႈ၊ ဢၼ်ပဵၼ်သိုၵ်းဢမေႇရိၵၢၼ်ႇၼႆၶႃႈၼႃႇ။ မၢတ်ႇၸဵပ်းၼႆႉ 200 ပၢႆၶႃႈ သိုၵ်းဢမေႇရိၵၢၼ်ႇၶႃႈၼေႃႈ။ မၢတ်ႇၸဵပ်းၼႆႉ 200 ပၢႆ ဢၼ်တၢႆၼႆႉ ၸဵတ်းၵေႃႉ။ ၵမ်းၼႆႉ ပၢင်တိုၵ်းပွၵ်ႈၵမ်းၼႆႉၼႆႉ ဢမေႇရိၵၢၼ်ႇၼႆႉ မၼ်းႁွင်ႉႁႃဢူၺ်းလီမၼ်း ႁႂ်ႈမႃးၸွႆႈ ဢမ်ႇၸႂ်ႈဝႃႈ ႁႂ်ႈမႃးၸွႆႈဢမေႇရိၵၢၼ်ႇ ၶဝ်ႈပၢင်တိုၵ်းၼင်ႇၵဝ်ႇ၊ ႁႂ်ႈမႃးၸွႆႈဢမေႇရိၵၢၼ်ႇ ႁူမ်ႇလူမ်ႈ ပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ ပၢင်ႇလၢႆႇႁေႃးမုတ်ႉၼႆႉ မၼ်းပဵၼ်ပိုၼ်ႉတီႈ ဢၼ်ၵႃႉၶၢႆသူင်ႇဢွၵ်ႇၼမ်ႉမၼ်း ၵူႈမိူင်းမိူင်း ၼႂ်းလုမ်ႈၾႃႉ။ ၵူႈမိူင်းမိူင်းၼႆႉ ၵဵဝ်ႇၶွင်ႈ မီးလွင်ႈတုမ်ႉတိူဝ်ႉၸွမ်း ၵူႈမိူင်းမိူင်းၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇၼႆႉ ၵုမ်းၵမ်လႆႈႁေႃးမုတ်ႉ တီႈၼႆႈၼႆႉ တၢင်ႇမိူင်း ဢၼ်တေၵႃႉၶၢႆၼမ်ႉမၼ်း သူင်ႇဢွၵ်ႇၸူးတၢင်ႇမိူင်း မိူင်းတေႃႇမိူင်း ဢၼ်ၵႃႉၶၢႆၸူးၵၼ်လႆႈၼၼ်ႉၼႆႉ မၼ်းတေသိုပ်ႇပိၵ်ႉဢိုတ်းၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉဝႃႈ ဢမေႇရိၵၢၼ်ႇ တွၵ်ႇၸိုဝ်ႈတွၵ်ႇသဵင် ႁႂ်ႈမႃးၸွႆႈၼႆႉ ၼိုင်ႈ ၵျပၢၼ်ႇ၊ သွင် ၵဝ်းလီတႂ်ႈ၊ သၢမ် ဢင်းၵိတ်ႉ၊ သီႇ ယိူဝ်းရမၼ်း၊ ႁႃႈ ၾရင်ႇသဵတ်ႈ၊ ႁူၵ်း ပႃးၶႄႇၼေႃႈ။ ၵေႃႈတႄႉတႄႉလႄႈ ၶႄႇၼႆႉ မၼ်းၵေႃႈၼုမ်ႇၵႂၢင်ႈၵေႃႈ ၶႄႇၼႆႉ မၼ်းပဵၼ်ဢူၺ်းလီၶွင်ဢီႇရၢၼ်ႇယူႇယဝ်ႉၶႃႈ ယူႇယဝ်ႉၶႃႈၼေႃႈ။ ၵမ်းၼႆႉ ႁွင်ႉၶဝ်ၸိူဝ်းၼႆႉမႃး ၵမ်းၼႆႉ ၾရင်ႇသဵတ်ႈၵေႃႈ ဢမ်ႇႁတ်းသူင်ႇမႃးၸွႆႈ။ ၵမ်းၼႆႉ ဢင်းၵိတ်ႉၵေႃႈဝႃႈ တေသူင်ႇႁိူဝ်းမႃး မွၵ်ႈသွင်လမ်း ဢင်းၵိတ်ႉၵေႃႈ တေသူင်ႇႁိူဝ်းမႃး ၵူၺ်းၵႃႈဝႃႈ တေဢမ်ႇမႃးၵဵဝ်ႇၶွင်ႈပၢင်တိုၵ်း တီႈဢမေႇရိၵၢၼ်ႇလႄႈဢီႇရၢၼ်ႇ တေဢဝ်ႁိူဝ်းမႃးႁူမ်ႇလူမ်ႈၸွႆႈတီႈႁေႃးမုတ်ႉၼၼ်ႉၵူၺ်းၼႆ။ ပေႃးဝႃႈ ၵမ်းလိုၼ်းသုတ်းမႃးၼႆႉ တႆးၵေႃႉလီ ဢၼ်ဝႃႈၼႆႉ မၼ်းတေလႆႈႁူႉ မိူဝ်ႈႁဝ်းထူပ်းၽေးၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၵိၼ်းၼေႃႈ ၵိၼ်းၸိူင်ႉႁိုဝ်လႃႇၼႆ ပေႃးဝႃႈ ဢမေႇရိၵၢၼ်ႇၼႆႉ ပေႃးဝႃႈ မၼ်းဢဝ်ႁႅင်းသိုၵ်းၸွမ်းလိၼ်ၶဝ်ႈမႃးၼႆ မၼ်းတေဢမ်ႇပေႉဢီႇရၢၼ်ႇ ၸွမ်းႁႅင်းသိုၵ်းၸွမ်းလိၼ်ၼႃႇ ၸိူင်ႉၼၼ်ၼႃႇ။ ႁႅင်းသိုၵ်းဢီႇရၢၼ်ႇၼႆႉ မၼ်းၼမ်ႁႅင်းဝႆႉၼေႃႈ။ ၵမ်းၼႆႉ မိူင်းဢီႇရၢၼ်ႇၼၼ်ႉ ပဵၼ်မိူင်းဢၼ်မီးႁူၺ်ႈမီးလွႆၼမ်။ ၵမ်းၼႆႉ ႁဵတ်းႁႂ်ႈဢီႇရၢၼ်ႇၶဝ်ၼႆႉ ယူႇတႂ်ႈလိၼ်တႂ်ႈဢုမူင်း။ ၵမ်းၼႆႉ သိုၵ်းဢမေႇရိၵၢၼ်ႇၼႆႉ ပေႃးဝႃႈ မၼ်းဢဝ်ႁႅင်းသိုၵ်းမၼ်းမႃးၸွမ်းလိၼ်ၼႆ မၼ်းတေတၢႆၼမ်။ တႄႇဝႃႈ ဢမေႇရိၵၢၼ်ႇၼႆႉၵေႃႈ ပႆႇၸၢင်ႈႁႅင်းသိုၵ်းၸွမ်းလိၼ်မႃးၼေႃႈ။ ယိင်ႈဢၼ်လႂ်တေဢဝ်မႃးတီႈ ဢဝ်မႃးသိုၵ်း ၶဝ်ႁွင်ႉဝႃႈ သိုၵ်းမုတ်ႉၼေႃႈ သိုၵ်းၼူၺ်ႇၶွမ်ႇမၢၼ်ႇတူဝ်ႇၶႃႈၼေႃႈ။ တေဢဝ်သိုၵ်းတူဝ်ၼႆႉၶဝ်ႈမႃး သိမ်းတီႈ ဢၼ်ပဵၼ်ၵေႃႇၶၢတ်ႈၼႃႇၶႃႈၼေႃႈ ၵေႃႇၶၢတ်ႈ တီႈၼၼ်ႈတႄႉ ပႆႇမႃးၵေႃႈ တိုၵ်ႉတေမႃး တိုၵ်ႉႁၢင်ႈႁႅၼ်းဝႆႉၼေႃႈ။ ႁႅင်းသိုၵ်းၼႆႉ တေမီးယူႇမွၵ်ႈ 2,500 ၵေႃႉဝႆႉၶႃႈၼေႃႈ။ ဝႃႈ 2,500 ၵေႃႉၼႆႉ မၼ်းဢဝ်ဢီႇရၢၼ်ႇလူမ်ႉလႆႈၶႃႈ။ ယွၼ်ႉပိူဝ်ႈႁၢင်ႈၼႆ ဢီႇရၢၼ်ႇၼႆႉ ႁႅင်းသိုၵ်းၼိူဝ်လိၼ်မၼ်း ၵႅၼ်ႇၶႅင်။ ၵမ်းၼႆႉ ႁႅင်းသိုၵ်းဢီႇရၢၼ်ႇၼႆႉ မၼ်းၵႂႃႇၼႅဝ်းတၢင်းႁႅင်းသိုၵ်းၵွင်ၸူၼ်ၶႃႈၼေႃႈ။ မၼ်းၸင်ႇဝႃႈ ယူႇပေႃးၼမ် ယူႇတီႈဝႃႈလႂ်ၵေႃႈ ၶဝ်ႈဝႅတ်ႉ ၶဝ်ႈတိုၵ်း ၶဝ်ႈသိမ်းၼႆၼႃႇ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ပေႃးတၢင်းၵၢင်ႁၢဝ်ၼႆႉၵေႃႈ ဢမေႇရိၵႃႇၼႆႉ ၸႂ်ႉမၢၵ်ႇၵွင်ႈမၼ်းၼႆႉ ၸႂ်ႉၼမ်ႁႅင်းၼႃႇလႃႈၼေႃႈ၊ ၸႂ်ႉၶီႇပၼႃးဝုတ်ႉ ၸႂ်ႉထူဝ်ႇမႃႇႁွၵ်ႉ ဢၼ်ၶိုတ်းၸၼ်ႉၶိုတ်းၵၢပ်ႈၼႆႉ ၸႂ်ႉၼမ်ႁႅင်းၼႃႇ။ ၵမ်းၼႆႉ ငိုၼ်းၵေႃႈ ၼႂ်းၶၢဝ်းတၢင်းပၢင်တိုၵ်း 19 ဝၼ်းၼႆႉ ဢမေႇရိၵႃႇၼႆႉ ၸႂ်ႉငိုၼ်းၵႂႃႇ 400,000 လၢၼ်ႉၼေႃႈၶႃႈၼေႃႈ၊ 400,000 လၢၼ်ႉၼႆႉ ပေႃးႁဝ်းၼပ်ႉပဵၼ်ငိုၼ်းထႆးၶႃႈၼေႃႈ ဝႃႈ 400,000 လၢၼ်ႉ 400,000 လၢၼ်ႉ 400,000 လၢၼ်ႉဝၢတ်ႇၶႃႈၼေႃႈ၊ လၢၼ်ႉပွင်ႇမၼ်းၼႆႉ 400,000 လၢၼ်ႉၼေႃႈ တီႈမၼ်းတိုၵ်းၵႂႃႇၼႂ်းၶၢဝ်းတၢင်း 19 ဝၼ်း။ ၵမ်းၼႆႉ ဢမေႇရိၵႃႇၼႆႉဝႃႈ ႁႂ်ႈဢူၺ်းလီၸိူဝ်းၼႆႉမႃးၸွႆႈၼႆ ဢမေႇရိၵၢၼ်ႇပၼ်ၶၢဝ်းယၢမ်း 7 ဝၼ်းၼေႃႈ၊ 7 ဝၼ်းၼႆႉ ပေႃးၽႂ်မႃးၵေႃႈမႃး၊ ပေႃးဢမ်ႇမႃးၵေႃႈ ဝၼ်းတၢင်းၼႃႈၼႆႉ ၽႂ်ပဵၼ်ႁိုဝ်မႃးၵေႃႈ ႁဝ်းဢမ်ႇလူဝ်ႇၸွႆႈၵၼ်ၼေႃႈ။ ပွင်ႇဝႃႈ ပၢင်တိုၵ်းဢီႇရၢၼ်ႇလႄႈတင်းဢမေႇရိၵၢၼ်ႇ တင်းဢိတ်ႇသရေးၶဝ် ပွၵ်ႈၵမ်းၼႆႉၼႆႉ ႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉႁူႉဝႃႈ ဢူၺ်းလီမၼ်း ဢၼ်မၼ်းယၢမ်ႈၸွႆႈမႃး ပၢၼ်သိုပ်ႇပၢၼ် ယၢမ်ႈၸွႆႈယူႇၶရဵၼ်း ၵူၺ်းၵႃႈ ယူႇၶရဵၼ်းၼႆႉ မႃးၸွႆႈမၼ်းယူႇ ပွၵ်ႈၵမ်းၼႆႉၼေႃႈ။ ယူႇၶရဵၼ်းၼႆႉ သူင်ႇၵူၼ်းၵတ်ႉၶႅၼ်ႇ ၽၢႆႇႁႄႉၵင်ႈတၢင်းၵၢင်ႁၢဝ် သူင်ႇဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ မၢႆထိုင်တရူၼ်းၼၼ်ႉၶႃႈၼေႃႈ။ တရူၼ်းတေႃႇတရူၼ်း ဢၼ်ယူႇၶရဵၼ်းၶဝ်ႁဵတ်းဢွၵ်ႇလႆႈ တႃႇတေႁပ်ႉမိုဝ်းတရူၼ်းၶွင်ဢီႇရၢၼ်ႇ။ ယူႇၶရဵၼ်းလႆႈသူင်ႇမႃးယူႇ 200 ၵေႃႉ။ ၵမ်းၼႆႉ ဢီႇရၢၼ်ႇၼႆႉဝႃႈ တေယိုဝ်းသႂ်ႇယူႇၶရဵၼ်းၼႃႇ၊ ပေႃးယူႇၶရဵၼ်းသူင်ႇမႃးၼႆ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈဢမ်ႇသူၼ်ၸႂ် ယူႇၶရဵၼ်းၵေႃႈသူင်ႇမႃး။ ၵမ်းၼႆႉ ယူးရူပ်ႉၶဝ်ၼႆႉ မႃးၸွႆႈဢမေႇရိၵၢၼ်ႇသေမိူင်းၶႃႈၼေႃႈ။ ယူးရူပ်ႉၶဝ်ၼႆႉ မႃးၸွႆႈဢမေႇရိၵၢၼ်ႇ။ ၵမ်းၼႆႉ ပေႃးမႃးၸွႆႈဢမေႇရိၵၢၼ်ႇၼႆ ဢမေႇရိၵၢၼ်ႇဝႃႈႁိုဝ်လႃႇၼႆ တၢင်းၼႃႈၼႆႉ ႁဝ်းႁူႉယဝ်ႉ ဢူၺ်းလီတီႈႁဝ်းယၢမ်ႈၸွႆႈမႃး ယၢမ်ႈၸွႆႈတၢင်းပၢႆးမၢၵ်ႈမီး ယၢမ်ႈၸွႆႈတၢင်းထႅၵ်ႉၼူဝ်ႇလူဝ်ႇၵျီႇ ယၢမ်ႈၸွႆႈတၢင်းၵၢၼ်သိုၵ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁွင်ႉႁႃဢူၺ်းလီၸုမ်းလႂ်မႃးၸွႆႈၼႆ တေလႆႈႁူႉဝႃႈ ၽႂ်ပဵၼ်ဢူၺ်းလီဢၼ်တႄႉ ဢၼ်တေပဵၼ်ဢူၺ်းလီဢမေႇရိၵၢၼ်ႇတႄႉတႄႉလႄႈ ၽွမ်ႉၶဝ်ႈပၢင်တိုၵ်းၸွမ်းဢမေႇရိၵၢၼ်ႇၼႆ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မီးဢိတ်ႇသရေးၵေႃႉလဵဝ်။ ယွၼ်ႉပိူဝ်ႈလၢႆလၢႆမိူင်းၼၼ်ႉ ၶဝ်ႁၼ်ဝႃႈ ဢမေႇရိၵၢၼ်ႇၼႆႉၵေႃႈ ပိုတ်ႇပၢင်တိုၵ်းဢွၼ်တၢင်း ၵမ်းၼႆႉ ၶဝ်သမ်ႉႁတ်းမႃးမၢင်ႇဢီႇရၢၼ်ႇ။ ပေႃးမၢင်ႇဢီႇရၢၼ်ႇၼႆ ဢီႇရၢၼ်ႇၵေႃႈတေမၢင်ႇၶဝ် ၶဝ်ၵေႃႈဢမ်ႇၶႂ်ႈပဵၼ်ပၢင်တိုၵ်း ၸွမ်းဢီႇရၢၼ်ႇၵမ်းသိုဝ်ႈ။ ၵမ်းၼႆႉ ဢမေႇရိၵႃႇၼႆႉဝႃႈ ဢင်းၵိတ်ႉဝႃႈ ၾရင်ႇသဵတ်ႈၼေႃႈ၊ ၾရင်ႇသဵတ်ႈၼႆႉဝႃႈႁိုဝ်လႃႇၼႆ မႃးၶရူင်းၼႆႉဝႃႈ ပၢင်တိုၵ်းၼႆႉ ပေႃးမၼ်းမိူဝ်ႈလဵဝ်တႄႉ ႁဝ်းပႆႇၸၢင်ႈၶဝ်ႈယုင်ႈၸွမ်းပၢင်တိုၵ်း။ ပေႃးပၢင်တိုၵ်းဢၼ်ၼႆႉ မၼ်းမိူဝ်ႈလႂ်လႄႈ ငဝ်းလၢႆးမၼ်းလီလိူဝ်ၼႆႉယဝ်ႉ ႁဝ်းၸင်ႇၵွႆႈဢဝ်ႁႅင်းသိုၵ်းႁဝ်းၼႆႉ ၶဝ်ႈတီႈႁေႃးမုတ်ႉၼႆၶဝ်ဝႃႈ။ ပေႃးဝႃႈၸိူင်ႉၼၼ်ၵေႃႈ ပွင်ႇဝႃႈ မႃးၶူင်း ဢၼ်ပဵၼ်ပရထႃးၼႃးထိပတီးၶွင်ၾရင်ႇသဵတ်ႈၵေႃႈ မိူၼ်ၼင်ႇဝႃႈ ဢဝ်တူဝ်လွတ်ႈၼၼ်ႉၶႃႈၼေႃႈ၊ ပွႆႇဢမေႇရိၵၢၼ်ႇၼႆႉ ႁပ်ႉမိုဝ်းၵေႃႉလဵဝ်။ မိူဝ်ႈလဵဝ်ၼႆႉ ဢၼ်ၶဵင်ႈဝႃႈၶဵင်ႈလႆႈၵၼ်လႄႈ ပဵၼ်ဢူၺ်းၵေႃႉလီၵၼ် ၸမ်ၸႂ်ၵၼ်လႄႈ တေႃႇသူႈၸွႆႈၵၼ်တႄႉတႄႉၼႆႉ မၼ်းမီးဢိတ်ႇသရေးလႄႈ ဢမေႇရိၵၢၼ်ႇၵေႃႈ တီႈလိူဝ်ၼၼ်ႉၼႃႇ မီးၽႂ်ႁတ်းမႃးၸွႆႈၶႃႈၼေႃႈ။ ဢၼ်ၼၼ်ႉတႄႉ ဢမေႇရိၵၢၼ်ႇပၼ် ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ ပၼ်ၶၢဝ်းယၢမ်းယူႇ 7 ဝၼ်းၵူၺ်းၼႃႇ။ 7 ဝၼ်းၼႆႉ ပေႃးသူမႃးၵေႃႈမႃး ဢမ်ႇမႃးၵေႃႈ ပွင်ႇဝႃႈ ဝၼ်းမိူဝ်းၼႃႈ ပေႃးသူၺႃးပၢင်တိုၵ်းမႃးၵေႃႈ ႁဝ်းဢမ်ႇယုင်ႈဢဝ်ၼႃႇ။ တႄႇဝႃႈ ဝၼ်းၼၼ်ႉၼႃႇ မၼ်းတေႁဵတ်းႁႂ်ႈ ဢူၺ်းလီဢၼ်ဢမေႇရိၵၢၼ်ႇၶဝ် တႅၵ်ႇၵၼ်။ ၵမ်းၼႆႉ ၼႃႇတူဝ်ႇ ဢၼ်ဝႃႈၼႆႉ မၼ်းမီး 32 မိူင်းၼေႃႈ၊ 32 မိူင်း။ ၵမ်းၼႆႉ ၼႂ်းၼႃႇတူဝ်ႇ 32 မိူင်းၼႆႉ ပေႃးဢမ်ႇမီးဢမေႇရိၵၢၼ်ႇၼႆ ၶဝ်ဢမ်ႇၵႅၼ်ႇၶႅင်ဢႃႈ။ ပေႃးၶဝ်ဢမ်ႇၵႅၼ်ႇၶႅင် ပေႃးၼႆၸိုင် ဝၼ်းတၢင်းၼႃႈမႃးၼႆႉ ပေႃးဝႃႈၶႄႇမၢင်ႉၵျပၢၼ်ႇ ဢမေႇရိၵၢၼ်ႇၵေႃႈ တေဢမ်ႇၸွႆႈ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၼၼ်ႉဝႃႈ ႁႂ်ႈၵျပၢၼ်ႇၼႆႉမႃး ပွၵ်ႈၵမ်းၼႆႉ ၵဝ်းလီတႂ်ႈ သူင်ႇႁႅင်း သူင်ႇႁိူဝ်းသူမႃး သူင်ႇႁိူဝ်းတိုၵ်းမႃး တႃႇတေမႃး။ ဢမ်ႇၸႂ်ႈဝႃႈ ဢမေႇရိၵၢၼ်ႇၼႆႉ ၸႂ်ႉႁႂ်ႈၵျပၢၼ်ႇလႄႈ ၸႂ်ႉႁႂ်ႈၵဝ်းလီတႂ်ႈ ၶဝ်မႃးတိုၵ်းဢီႇရၢၼ်ႇ ၵမ်းသိုဝ်ႈ ဢမ်ႇၸႂ်ႈ။ ၵူၺ်းၵႃႈ ႁႂ်ႈသူင်ႇၶဝ်ႈမႃး ၼႂ်းပၢင်ႇလၢႆႇႁေႃးမုတ်ႉၼႆႉ ႁႂ်ႈၵူႈမိူင်းမိူင်းၼႆႉ ၵႃႉၶၢႆလႆႈမိူၼ်ၵဝ်ႇ ႁႂ်ႈသူင်ႇဢွၵ်ႇၼမ်ႉမၼ်းလႆႈမိူၼ်ၵဝ်ႇ ယႃႇပေဢဝ်တူဝ်လွတ်ႈ ၼႂ်းၶၢဝ်းယၢမ်းဢၼ်တီႈဢီႇရၢၼ်ႇၶဝ်ပိၵ်ႉ ၵၢၼ်ၵႃႉၵၢၼ်ၶၢႆ သဵၼ်ႈတၢင်းႁိူဝ်းႁေႃးမုတ်ႉၼႆႉ ပေႃးဝႃႈသူဢွၼ်ၵၼ်တူၺ်းလၢႆၵေႃႈ ၵူႈမိူင်းမိူင်းတေလႆႈႁပ်ႉ ၽွၼ်းႁၢႆႉၸႃႉမၼ်းယူႇၼႂ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ ၵမ်းၼႆႉ ဢၢႆႈတိူဝ်ႈတႃၼႆႉ ဢွၵ်းဢေႃမၼ်း ပေႃးဢမ်ႇမီးၶႃႈၼႃႇ။ မႂ်းႁဵတ်းႁိုဝ်ႁူႉ ႁူမႂ်းၼၼ်ႉၼႃႇ ၶႅၵ်ႇၶိဝ်မႂ်း ထွမ်ႇတူၺ်းဝႃႈ လုမ်ႈၾႃႉၼႆႉ မၼ်းမီးၶၢဝ်ႇ 24 ၸူဝ်ႈမူင်းၼႃႇ။ ဢၼ်တီႈၵဝ်ႁူႉၼႆႉၵေႃႈ ၵဝ်ထွမ်ႇၶၢဝ်ႇၵူႈဝၼ်း ယဝ်ႉၵေႃႈ ထွမ်ႇၶၢဝ်ႇၵူႈမိူင်း ဢၼ်ပဵၼ်ၶၢဝ်ႇဢွၵ်ႇမႃး ဢၼ်ၼႆႉၵေႃႈႁူႉ ဢၼ်ၼႆႉလႆႈတွပ်ႇပၼ်မႂ်းၶႃႈၼေႃႈ။ ဢၼ်ဝႃႈယၢင်ႇၼႆ ဢၢႆႈတီႈၸိုဝ်ႈဢင်းၵိတ်ႉဢၼ်ၼၼ်ႉၼေႃႈ ဢၢႆႈၶမ်းၼၼ်ႉၼႃႇ ဢၢႆႈၸိုဝ်ႈဢၼ်ၼၼ်ႉ ဢဝ်ၸိူင်ႉၼႆၵေႃႈယဝ်ႉ ၵူၺ်းၵႃႈ ၸိူင်ႉၼႆ ႁဝ်းတေၵႂႃႇသူၼ်ၸႂ် ဢၢႆႈၵူၼ်းဢၼ်ဢွၵ်းဢေႃၸၼ်ႉတႅမ်ႇၸိူင်ႉၼႆၵေႃႈ မၼ်းၵေႃႈတေဢမ်ႇမီးၵႂၢမ်းမၢႆသင်ၵေႃႈၼႃႇ။ တႄႉတႄႉၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းယူႇတီႈႁဝ်းဢွၵ်းဢေႃပိုတ်ႇၵႂၢင်ႈၼႃႇ။ ပၢႆးဝူၼ်ႉ ႁဝ်းယွမ်းႁပ်ႉပၢႆးဝူၼ်ႉပိူၼ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ပေႃးဝႃႈႁဝ်းယွမ်းႁပ်ႉပၢႆးဝူၼ်ႉပိူၼ်ႈ ဢၼ်ႁဝ်းၶႂ်ႈႁူႉ ႁဝ်းလဵပ်ႈႁဵၼ်းဢဝ်ၼၼ်ႉတႄႉ ၶႃႈယုမ်ႇယမ်ဝႃႈတေႁူႉၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈပၢႆးဝူၼ်ႉၵူၺ်းၼႃႇၶႃႈၼေႃႈ။ ႁဝ်းတေတွပ်ႇၵၼ်ၵေႃႈ မၼ်းၵေႃႈတေဢမ်ႇမီးၽွၼ်းလီသင် မၼ်းတေသုမ်းၶၢဝ်းယၢမ်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ဢမေႇရိၵၢၼ်ႇ ပွၵ်ႈၵမ်းၼႆႉၼႆႉ မၼ်းမၢင်ႇဢီႇရၢၼ်ႇၼႆႉ 19 ဝၼ်းၼႆႉ ၸႂ်ႉႁႅင်းငိုၼ်းၼမ်ၼႃႇလႃႈၼႃႇ ၸႂ်ႉႁႅင်းငိုၼ်းၼမ်ဢမ်ႇၵႃးၼႆႉ ၵူၼ်းသိုၵ်းဢမေႇရိၵၢၼ်ႇၼႆႉ မႃးမၢတ်ႇၸဵပ်းၼႆႉ 200 ပၢႆ ပၢင်တိုၵ်းပွၵ်ႈၵမ်းၼႆႉၶႃႈၼေႃႈ။ ဢၼ်တၢႆၼႆႉတႄႉ ဢၼ်တၢႆၸႅင်ႈၸႅင်ႈလႅင်းလႅင်းတႄႉၵေႃႈ ၸဵတ်းၵေႃႉ ဢၼ်ၼၼ်ႉတႄႉ ပဵၼ်ဢမေႇရိၵၢၼ်ႇၶဝ်ပိုတ်ႇပဵၼ်တၢင်းၵၢၼ်ၼေႃႈ။ ၼၼ်ႉၵေႃႈ မၼ်းတေၼမ်လိူဝ်ၼၼ်ႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းၼႆႉ ငဝ်းလၢႆးၵၢၼ်မိူင်းၵၢၼ်သိုၵ်း လုမ်ႈၾႃႉႁဝ်းၶႃႈ ပွၵ်ႈၵမ်းၼႆႉ မၼ်းလႅၵ်ႈလၢႆႈၵႂႃႇ လၢႆၸိူဝ်ႉလၢႆလွင်ႈ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ ၼႃႇတူဝ်ႇၶဝ်ၼႆႉ တႅၵ်ႇၵၼ်ၼေႃႈ၊ ပေႃးဝႃႈၶဝ်ဢမ်ႇမႃးၸွႆႈဢမေႇရိၵၢၼ်ႇၼေႃႈ၊ ဢမေႇရိၵၢၼ်ႇၼႆႉ ပေႃးႁဵတ်းၼႆ မၼ်းသုမ်းၵႂႃႇၼေႃႈ၊ သုမ်းပၢင်တိုၵ်းတီႈဢီႇရၢၼ်ႇ။ ၵၢၼ်ဝႃႈသုမ်းဢီႇရၢၼ်ႇၼၼ်ႉ မၼ်းၸိုဝ်ႈဝႃႈ ဢီႇရၢၼ်ႇၼႆႉ တေမိူဝ်းမၢင်ႇတီႈမိူင်းမၼ်းလႆႈၶႃႈၼႃႇ။ ၵေႃႈမၼ်းပဵၼ်ၵူၼ်းၵေႃႉမႃးပိုတ်ႇပၢင်တိုၵ်း ယဝ်ႉၵေႃႈ သမ်ႉဢမ်ႇပေႉလႆႈ လႆႈၶိုၼ်းထွႆ ဢမ်ႇသိမ်းလႆႈ ဢမ်ႇလႅၵ်ႈလၢႆႈပိၼ်ႇပၢႆႇ ဢမ်ႇပိၼ်ႇပၢႆႇလႅၵ်ႈလၢႆႈလႆႈ ၽူႈၼမ်းဝၢၼ်ႈမိူင်း ဢမ်ႇပိၼ်ႇပၢႆႇလႅၵ်ႈလၢႆႈလႆႈ ပိူင်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶွင်ဢီႇရၢၼ်ႇၼႆႉ ႁဵတ်းၼႆလႄႈ ဢမေႇရိၵၢၼ်ႇၼႆႉ ယွမ်းထွႆတပ်ႉသိုၵ်းဢွၵ်ႇၼႆႉ လႆႈပွင်ႇဝႃႈ ဢမေႇရိၵၢၼ်ႇသုမ်းပၢင်တိုၵ်းၶႃႈၼေႃႈ။ ဢၼ်ၼၼ်ႉ လၢႆလၢႆၵေႃႉတႄႉ ဢမ်ႇၶဝ်ႈၸႂ်ဝႃႈ ၵိုတ်းထၢင်ႇဝႃႈ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ႁႅင်းယႂ်ႇပဵၼ်ၼၼ်ႉ ၵႂႃႇသုမ်းဢီႇရၢၼ်ႇၼၼ်ႉၼႆႉ ၼၼ်ႉသုမ်းဢီႇရၢၼ်ႇၼၼ်ႉ ဢမ်ႇၸႂ်ႈ ဢီႇရၢၼ်ႇၼႆႉ တေၵႂႃႇထိုင်လႆႈမိူင်းဢမေႇရိၵၢၼ်ႇၶႃႈၼေႃႈ။ ဢီႇရၢၼ်ႇၼႆႉ ၸိူင်ႉၵေႃႈယဝ်ႉ ယိုဝ်းႁႂ်ႈမူတ်းထိုင်မိူင်းဢမေႇရိၵၢၼ်ႇၼၼ်ႉ ဢမ်ႇပဵၼ်လႆႈယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တိုဝ်ႉတၢင်းတႃႇတေထွႆလႆႈ မၼ်းမီးယူႇသွင်တၢင်းၼႃႇ။ ထႅင်ႈတၢင်းၼိုင်ႈၼႆႉ မၼ်းၵေႃႈတေႁၼ်ဝႃႈ ႁဝ်းလႆႈၶႃႈတၢႆပႅတ်ႈ ၽူႈၼမ်းဢီႇရၢၼ်ႇယဝ်ႉ။ ၵမ်းၼႆႉ ဢီႇရၢၼ်ႇၼႆႉ ယွမ်းဢုပ်ႇၵၼ်တင်းဢမေႇရိၵၢၼ်ႇ ပိုတ်ႇပၢင်ႇလၢႆႇႁေႃးမုတ်ႉၼႃႇ ဢမေႇရိၵၢၼ်ႇၵေႃႈ ယွမ်းၵိုတ်းပၢင်တိုၵ်းၵၼ်ၼႆၵေႃႈ ၸင်ႇပဵၼ်ၵႂႃႇလႆႈၶႃႈၼေႃႈ။ တိုဝ်ႉတၢင်းတႃႇတေပဵၼ်ၼႆၵေႃႈ မၼ်းၵေႃႈပဵၼ်လႆႈယူႇ ၵူၺ်းၵႃႈဝႃႈ ပိူဝ်ႇသဵၼ်ႇတႃႇတေပဵၼ်ၼၼ်ႉ မၼ်းဢေႇ။ ၵမ်းၼႆႉ ထႅင်ႈတၢင်းၼိုင်ႈ ဢမေႇရိၵၢၼ်ႇၼႆႉ လႅၵ်ႈလၢႆႈလႆႈ မိူဝ်ႈလဵဝ်တႄႉ ပဝ်ႉမၢႆၶွင်ဢမေႇရိၵၢၼ်ႇတႄႉ ႁႂ်ႈလႅၵ်ႈလၢႆႈလႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်ႇ ယဝ်ႉၵေႃႈ လႅၵ်ႈလၢႆႈလႆႈ ၽူႈၼမ်းၶွင်ဢီႇရၢၼ်ႇ ယႃႇပေႁႂ်ႈပဵၼ်လုၵ်ႈၸၢႆးၶွင် ဢႃႇယႃႇတူဝ်ႇလႃႇ ၶမႃႇၼီႇဢီႇ ၼၼ်ႉၶႃႈၼေႃႈ၊ ဢၼ်ပဵၼ် မူတ်ႉၸတပႃႇ ၶမႃႇၼီႇဢီႇ ၼၼ်ႉ ယႃႇပေႁႂ်ႈပဵၼ်ၵေႃႉၼႆႉ ႁႂ်ႈပဵၼ်တၢင်ႇၵေႃႉ ယဝ်ႉၵေႃႈ ႁွင်းႁပ်ႉ တင်းဢမေႇရိၵၢၼ်ႇၼႆႉ ၶိုၼ်းဢုပ်ႇၵၼ်တင်းဢီႇရၢၼ်ႇၼႃႇ။ ပေႃးၼၼ်သေလႄႈ ဢီႇရၢၼ်ႇယွမ်း ဢမေႇရိၵၢၼ်ႇၵေႃႈ တေၸၢင်ႈထွႆယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပႆႇၸၢင်ႈထွႆ၊ ပေႃးမၼ်းထွႆၵေႃႈ မၼ်းၶၢႆၼႃႈၼေႃႈ သုမ်းသရေႇၼႃႈတႃ ပဵၼ်မၢႆၼိုင်ႈၶွင်ၵမ်ႇၽႃႇလႄႈ မႃးပိုတ်ႇပၢင်တိုၵ်းၵွၼ်ႇတၢင်းပိူၼ်ႈ သမ်ႉလႆႈထွႆၶိုၼ်းၼႆ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ သုမ်းသရေႇၼႃႈတႃသေဢမ်ႇၵႃးၼႆ သုမ်းငိုၼ်းၵႂႃႇ 400,000 လၢၼ်ႉၼေႃႈ။ 400,000 လၢၼ်ႉ ဢၼ်ၼႆႉၵေႃႈ ဢမ်ႇၸႂ်ႈဢေႇၶႃႈၼေႃႈ။ ပေႃးဝႃႈ 400,000 လၢၼ်ႉၼႆ တႃႇမိူင်းထႆးၶဝ်ၼႆႉ ၶဝ်ၸႂ်ႉတင်းပီယူႇၶႃႈလူးၼႃႇ။ ပေႃး 400,000 လၢၼ်ႉၼႆ ၶဝ်ၸႂ်ႉတင်းပီယူႇ တႃႇၸၢင်ႈၵူၼ်းၶွင်ၶဝ် တႃႇၸၢင်ႈၵူၼ်းႁဵတ်းၵၢၼ် ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ တႄႇဝႃႈ ၵမ်းၼႆႉ ပေႃးႁဝ်းမႃးတူၺ်းၼႆ မိူၼ်ၸိူင်ႉၼင်ႇ ဢင်းၵိတ်ႉၼေႃႈ၊ ဢင်းၵိတ်ႉ ဢမေႇရိၵၢၼ်ႇၼႆႉ ပၢင်တိုၵ်းတီႈလႂ်ၼႆႉ ၶဝ်ၶဝ်ႈၸွမ်းၵၼ်တႃႇသေႇ။ ၵမ်းၼႆႉ ထိုင်မႃးပၢင်တိုၵ်း ပေႃးၵမ်းၼႆႉၼႆႉ ဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းႁေ ဢမေႇရိၵၢၼ်ႇၼႆႉ ႁွင်ႉဢင်းၵိတ်ႉၶဝ်ႈမႃးၼႆႉ ဢင်းၵိတ်ႉလၢတ်ႈဝႃႈ ႁဝ်းတေဢမ်ႇပိုတ်ႇပၢင်တိုၵ်းတေႃႇဢီႇရၢၼ်ႇ ၵူၺ်းၵႃႈ ႁဝ်းတေသူင်ႇႁႅင်း တေသူင်ႇႁိူဝ်းတိုၵ်းၼႆႉ တေသူင်ႇသွင်လမ်းၵူၺ်း။ သွင်လမ်းၼႆႉၵေႃႈ ဢမ်ႇၸႂ်ႈတွၼ်ႈတႃႇတေၵႂႃႇတိုၵ်းဢီႇရၢၼ်ႇ ၵူၺ်းၵႃႈ တွၼ်ႈတႃႇတေႁူမ်ႇလူမ်ႈတီႈၼႆႈ။ ဢၼ်ၼၼ်ႉတႄႉ မၼ်းပဵၼ် မၼ်းၸင်ႇဝႃႈ ဢင်းၵိတ်ႉၶဝ်တေတူၺ်းငဝ်းလၢႆးၼႆၶႃႈၼေႃႈ ယၢင်ႈၶဝ်ႈတူၺ်းၵမ်းဢိတ်းၵမ်းဢိတ်း ဢမ်ႇၸင်ႇဝႃႈ ၵေႃႈလႆႈ ပေႃးဢင်းၵိတ်ႉၽုင်ၶဝ်ႈမႃး ဢမေႇရိၵၢၼ်ႇသမ်ႉထွႆပႅတ်ႈလႆႈၼႆ ဢင်းၵိတ်ႉၼႆႉ ၵိၼ်ၵေႃႉလဵဝ်မၼ်း ဢင်းၵိတ်ႉၵေႃႈတူၺ်းတူဝ်ၼႆႉ သမ်ႉဝႆႉၸႂ်ဢႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ဢူၺ်းလီၼႆႉ ၶဝ်ဢမ်ႇဝႆႉၸႂ်ၵၼ်ၼေႃႈ မိူၼ်ၸိူင်ႉၼင်ႇ ၼႃႇတူဝ်ႇ လႄႈ ယူးရူပ်ႉၼႆႉ ၶဝ်ဢမ်ႇဝႆႉၸႂ်။ တႄႉတႄႉၼႆႉ ၶဝ်တေၸႃႉမီးပၼ်ႁႃၵၼ်မႃး တင်ႈတႄႇ တူဝ်ႇၼႄႇထရမ်ႉၵေႃႈ ႁဵတ်းႁႂ်ႈမၼ်းပဵၼ်ၶႃႈၼႃႇ။ တီႈဢၼ်ယူးရူပ်ႉၶဝ် ၼႃႇတူဝ်ႇၶဝ် ဢမ်ႇဝႆႉၸႂ်ဢမေႇရိၵၢၼ်ႇၼႆႉၵေႃႈ မၼ်းပဵၼ်တၢင်းၽိတ်းၶွင် တူဝ်ႇၼႄႇထရမ်ႉဢဵင်းၵေႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ တူဝ်ႇၼႄႇထရမ်ႉၼႆႉ မိူဝ်ႈတၢင်းၼႆႉ တင်းတဵၼ်ႇမၢၵ်ႉ ၶဝ်ၵေႃႈပဵၼ်ဢူၺ်းလီၵၼ် ၸမ်ၸႂ်ၵၼ်။ ၵမ်းၼႆႉ ဢၼ်တႃႇတေၵႂႃႇသိမ်းဢဝ် ၵေႃႇၵိၼ်းလႅၼ်းၼေႃႈ၊ ၵေႃႇၵိၼ်းလႅၼ်းၼႆႉ မၼ်းပဵၼ်ၵုၼ်ပၢင်ႇလၢႆႇဢၼ်ယႂ်ႇဢၼ်ၼိုင်ႈ၊ တေမီးၸၢဝ်းၵိၼ်းလႅၼ်းၼႃႇၶႃႈၼေႃႈ ဢုပ်ႉပိူင်ႇၽွင်းငမ်းဝႆႉ၊ ယဝ်ႉၵေႃႈ ယူႇၽၢႆႇတႂ်ႈၽွင်း ယူႇၽၢႆႇတႂ်ႈၸိုင်ႈမိူင်းၶွင်တဵၼ်ႇမၢၵ်ႉ။ ၵမ်းၼႆႉ တူဝ်ႇၼႄႇထရမ်ႉ သမ်ႉဝႃႈ ၵေႃႇၵိၼ်းလႅၼ်းၼႆႉ မၼ်းပဵၼ်ၽွၼ်းလီတႃႇၶႄႇၶဝ် ရတ်ႉသျႃးၶဝ်ၵူၺ်း၊ ႁႂ်ႈဢဝ်မႃးပဵၼ်မိူင်း ႁႂ်ႈပဵၼ်ၶွင်ဢမေႇရိၵၢၼ်ႇလႄႈ ၵေႃႇၵိၼ်းလႅၼ်းၼႆႉ ၶႂ်ႈၶၢႆတႃႇႁိုဝ်လႃႇ လၢတ်ႈၵႃႈၶၼ်မၼ်းမႃးလႄႈ ဢမေႇရိၵၢၼ်ႇၽွမ်ႉတႃႇတေသိုဝ်ႉ။ ၵမ်းၼႆႉ ၵူၼ်းတီႈဢၼ်ယူႇၵေႃႇၵိၼ်းလႅၼ်းၼႆႉ ႁဝ်းတေၸၢႆႇငိုၼ်းပၼ် ၼိုင်ႈၵေႃႉၼႆႉ 1 လၢၼ်ႉတေႃႇလႃႇ တေၸၢႆႇပၼ်ၵူႈၵေႃႉ ၼႆၶႃႈၼေႃႈ။ ႁဵတ်းၼၼ်ၼႆလႄႈ ၵမ်းၼႆႉ ၵူၺ်းၵႃႈ ၸၢဝ်းၵိၼ်းလႅၼ်းၼႆႉ လႆႈၶႃႈ ယွမ်းႁပ်ႉလႆႈၼႃႇၶႃႈၼေႃႈ။ ႁဝ်းၼႆႉ ပဵၼ်တီႈၽွင်းငမ်းတူဝ်ၵဝ်ႇ ယူႇၽၢႆႇတႂ်ႈမိူင်းတဵၼ်ႇမၢၵ်ႉ။ ၵူၺ်းၵႃႈ တဵၼ်ႇမၢၵ်ႉၵေႃႈ ဢမ်ႇၸႂ်ႈမႃးပေႉၵိၼ်သင်ၶဝ်၊ ၵူၺ်းၵႃႈ ၶဝ်ပဵၼ်မိူင်းလုၵ်ႈလဵဝ် ၵူၺ်းၵႃႈဝႃႈ မၼ်းပဵၼ်တီႈၽွင်းငမ်းတူဝ်ၵဝ်ႇၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ၵိၼ်းလႅၼ်း ၸၢဝ်းၶိူဝ်းၵိၼ်းလႅၼ်းၵေႃႈ ဢမ်ႇၽွမ်ႉ။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈတဵၼ်ႇမၢၵ်ႉၼၼ်ႉၵေႃႈ ဢမ်ႇၽွမ်ႉ။ ႁဵတ်းၼၼ်သေလႄႈ ၵမ်းၼႆႉ ဢမေႇရိၵၢၼ်ႇဝႃႈ ပေႃးလၢတ်ႈဢဝ်လီလီဢမ်ႇလႆႈ ႁဝ်းၵေႃႈတေၸႂ်ႉႁႅင်းသိုၵ်း။ ပေႃးဝႃႈၼၼ်ၼေႃႈ ၵမ်းၼႆႉ ၾရင်ႇသဵတ်ႈ ဢင်းၵိတ်ႉ လၢႆလၢႆမိူင်း ယိူဝ်းရမၼ်းၶဝ် လုၵ်ႈၸုမ်းၼႃႇတူဝ်ႇၶဝ် ယူးရူပ်ႉၶဝ် သူင်ႇႁႅင်းသိုၵ်းမႃးတီႈၵိၼ်းလႅၼ်းၼႃႇ၊ ဢမ်ႇၸႂ်ႈဝႃႈ သူင်ႇမႃးၼမ်ၵေႃႈ သူင်ႇမႃးႁႂ်ႈပဵၼ်ၽၢင်ႁၢင်ႈမၼ်းၵူၺ်း ဝႃႈႁဝ်းၽွမ်ႉတႃႇတေၸွႆႈတဵၼ်ႇမၢၵ်ႉ ပေႃးဢမေႇရိၵၢၼ်ႇတေၸႂ်ႉႁႅင်းသိုၵ်းတေႃႇႁဝ်းၼႆ။ ၼပ်ႉတင်ႈတႄႇဢၼ်ၼၼ်ႉသေလႄႈ ဢမေႇရိၵၢၼ်ႇၼႆႉ ႁဵတ်းႁႂ်ႈလွင်ႈဝႆႉဝၢင်းၸႂ် ဢၼ်တီႈယူးရူပ်ႉၶဝ်မီးတေႃႇဢမေႇရိၵၢၼ်ႇၼၼ်ႉ ဢေႇလူင်းၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇႁႂ်ႈမိူၼ်တင်း မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၶႃႈၼေႃႈ ၵေႃႈၸွႆႈယူႇၶရဵၼ်းတဵမ်တီႈ။ ၵမ်းၼႆႉ ထိုင်ပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶိုၼ်ႈမႃးၼႆႉ မၼ်းသမ်ႉမႃးၵိုတ်းယင်ႉပႅတ်ႈ လွင်ႈၸွႆႈထႅမ်ယူႇၶရဵၼ်းႁေၵေႃႈ လႃႇယူႇၶရဵၼ်းၼႃႇ လႃႇပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ယူးရူပ်ႉၶဝ်ၵေႃႈဝႃႈ တူဝ်ႇၼႄႇထရမ်ႉၼႆႉ ဝႆႉၸႂ်ဢမ်ႇလႆႈ။ ၼပ်ႉတႄႇၼၼ်ႉမႃး ဢၼ်ၼၼ်ႉၵေႃႈ ႁဵတ်းႁႂ်ႈ လွင်ႈဝႆႉဝၢင်းၸႂ် ဢၼ်ယူးရူပ်ႉၶဝ်မီးတေႃႇဢမေႇရိၵၢၼ်ႇၼၼ်ႉ မၼ်းၵေႃႈယူႇၵႃႈဢေႇလူင်းၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢၢၼ်းၵႂႃႇဢဝ်မိူင်းၶႅၼ်ႇၼႃႇတႃႇ မႃးပဵၼ်မိူင်းဢမေႇရိၵၢၼ်ႇၼေႃႈ။ ၶႅၼ်ႇၼႃႇတႃႇၼႆႉ ပဵၼ်မိူင်းဢၼ်ၼိုင်ႈ ပဵၼ်မိူင်းဢဵၼ်ႁႅင်း ပေႃးလဵၵ်ႉပေႃးယႂ်ႇ ဢဵၼ်ႁႅင်းမွၵ်ႈသၢႆၵၢင်။ ၵမ်းၼႆႉ ဢမေႇရိၵၢၼ်ႇၼႆႉဝႃႈ ၶႅၼ်ႇၼႃႇတႃႇၼႆႉ ႁႅင်းသိုၵ်းၶဝ်ၵေႃႈဢမ်ႇၼမ် ပၢႆးမၢၵ်ႈမီးၶဝ်ၵေႃႈ ပိုင်ႈဢမေႇရိၵၢၼ်ႇၵူၺ်း။ ယွၼ်ႉၼၼ်လႄႈ ၶႅၼ်ႇၼႃႇတႃႇၼႆႉ ယႃႇပေပဵၼ်မိူင်းၵွၼ်းၶေႃယဝ်ႉ ႁႂ်ႈပဵၼ်မိူင်းဢၼ်ၼိုင်ႈ ႁႂ်ႈပဵၼ်လၢတ်ႈလၢတ်ႈၼိုင်ႈ ဢၼ်ယူႇပဵၼ်မိူင်းၽွမ်ႉႁူမ်ႈဢမေႇရိၵၢၼ်ႇၼႃႇ ပဵၼ်မိူင်းထီႉ 51 မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇမၼ်းမီး 50 မိူင်း ၶဝ်လူဝ်ႇမႃးၽွမ်ႉမိူင်းၽွမ်ႉႁူမ်ႈ။ ၵမ်းၼႆႉ မၼ်းဝႃႈဢၢၼ်းတေဢဝ်ၶႅၼ်ႇၼႃႇတႃႇ မၼ်းႁွင်ႉ ၽူႈၼမ်းၶႅၼ်ႇၼႃႇတႃႇၼႆႉဝႃႈႁိုဝ်လႃႇၼႆ မၼ်းႁွင်ႉဝႃႈၸဝ်ႈၸႄႈမိူင်းၼႃႇ မၼ်းႁွင်ႉဝႃႈ ၸွမ်ၽွင်းလူင်ၼႃႇ။ တႄႉတႄႉၼႆႉ ၶႅၼ်ႇၼႃႇတႃႇၼႆႉ ၶဝ်မီးၸွမ်ၽွင်းလူင် ၸွမ်ၽွင်းလူင်ၶႅၼ်ႇၼႃႇတႃႇ ၶဝ်မီးၶွင်ၶဝ်။ ၵမ်းၼႆႉ ဢမေႇရိၵၢၼ်ႇၼႆႉဝႃႈ ႁဝ်းဢမ်ႇမၵ်းမၼ်ႈသူပဵၼ်ၸိုင်ႈမိူင်း တူဝ်ႇၼႄႇထရမ်ႉၵၼ်ၼေႃႈ တူဝ်ႇၼႄႇထရမ်ႉၼႆႉမႃးဝႃႈ မၵ်းမၼ်ႈသူပဵၼ်ၸဝ်ႈ ပဵၼ်ၸႄႈမိူင်းၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇမၵ်းမၼ်ႈ မိူၼ်ၸိူင်ႉၼင်ႇမၢၼ်ႈမၵ်းမၼ်ႈမိူင်းတႆးၼၼ်ႉၼႃႇၼေႃႈ မိူင်းတႆးပဵၼ်ပိၼ်ႇၼႄႇ ပဵၼ်ၸႄႈမိူင်းဢွၵ်ႇၵူၺ်း ဢမ်ႇပဵၼ်ၼႆႉငၢၼ်းၼေႃႈ ဢမ်ႇပဵၼ်ၸိုင်ႈမိူင်း။ တႄႉတႄႉၼႆႉ ၶႅၼ်ႇၼႃႇတႃႇၼၼ်ႉ ပဵၼ်ၸိုင်ႈမိူင်းၶႃႈလူး။ ဢမေႇရိၵၢၼ်ႇၼၼ်ႉဝႃႈ ႁႂ်ႈမႃးပဵၼ်ၸႄႈမိူင်းၵူၺ်းလႄႈ မႃးယူႇႁူမ်ႈၸွမ်းႁဝ်းလႄႈ ပဵၼ်မိူင်းထီႉ 51 ၶွင်ႁဝ်းလႄႈ ဢမေႇရိၵၢၼ်ႇၽွမ်ႉတေၸွႆႈၵူႈမဵဝ်းဢႃႉၼႃႇ။ ၶႅၼ်ႇၼႃႇတႃႇၵေႃႈဢမ်ႇယွမ်း ၶႅၼ်ႇၼႃႇတႃႇၵေႃႈသၢၼ်ၶတ်း ယဝ်ႉၵေႃႈ ဢူၺ်းလီတင်းတႃဝၼ်းတူၵ်းၶဝ် ယူးရူပ်ႉၶဝ်ၵေႃႈ ဢွၼ်ၵၼ်ပၼ်ႁႅင်းၶႅၼ်ႇၼႃႇတႃႇ။ ဢၼ်ၼၼ်ႉတႄႉ မၼ်းတေပဵၼ်ပၼ်ႁႃမႃးဝႃႈ တူဝ်ႇၼႄႇထရမ်ႉၼႆႉ မၼ်းႁႃလိူင်ႈပိူၼ်ႈၵႂႃႇၵူႈၵေႃႉႁဵတ်းၼႆလႄႈ ၵမ်းလိုၼ်းမႃး ႁွင်ႉယူးရူပ်ႉၶဝ်ၸွႆႈမၼ်းၵေႃႈ ယူးရူပ်ႉၶဝ်ဢမ်ႇၸွႆႈ ႁွင်ႉၼႃႇတူဝ်ႇ ၼႃႇတူဝ်ႇၵေႃႈပႆႇမႃး ပႆႇမီးၽႂ်ၸွႆႈမၼ်းၼႃႇၶႃႈၼေႃႈ။ ပေႃးၵမ်းၼႆႉ တေလႆႈၼႄၽၢင်ႁၢင်ႈဝႃႈ တေလႆႈၼႄဝႃႈ ၽူႈၼမ်းၸိုင်ႈမိူင်းၼိုင်ႈလုၵ်ႈၼၼ်ႉၼႆႉ ပေႃးဝႃႈမၼ်းလၢတ်ႈၵႂႃႇ ႁဵတ်းႁႂ်ႈတၢင်ႇၽၢႆႇဢမ်ႇယုမ်ႇယမ်ၼႆ လၢႆလၢႆၽၢႆႇၵေႃႈ မႆႈၸႂ်ၼႃႇ။ မိူၼ်တင်းၼႆႉ မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၼေႃႈ ၵွၼ်ႇတီႈ တူဝ်ႇၼႄႇထရမ်ႉ တေၶိုၼ်ႈမႃးၼႆႉ မၼ်းဝႃႈႁိုဝ်လႃႇၼႆ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼႆႉ ဝႃႈတေႁိုင်ၼၢၼ်းယၢဝ်းတၢၼ်ႇႁိုဝ်ၵေႃႈယဝ်ႉ ႁဝ်းတေၸွႆႈတေႃႇယူႇၶရဵၼ်း ပေႃးယူႇလွတ်ႈ ဢမ်ႇမီးဝၼ်းတႃႇတေပွႆႇပႅတ်ႈယူႇၶရဵၼ်းၼႃႇ။ ၶဝ် မၼ်း ဢၼ်ပဵၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇ ယၢမ်ႈပၼ်ၶေႃႈမၼ်ႈၵႅၼ်ႇတီႈယူႇၶရဵၼ်းၶဝ်တီႈၼႆႈ။ ထိုင်မႃးပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သမ်ႉဝႃႈ မိူဝ်ႈပၢၼ်ၸူဝ်ႇပၢႆႇတဵၼ်ႇၼႆႉ ဢမေႇရိၵၢၼ်ႇၼႆႉ ၸွႆႈယူႇၶရဵၼ်းၼမ်ၼႃႇယဝ်ႉ မႅၼ်ႈၵႂႃႇငိုၼ်း 400,000 လၢၼ်ႉတေႃႇလႃႇ ႁႂ်ႈယူႇၶရဵၼ်းၸၢႆႇမႃးပၼ်ၶိုၼ်းလႄႈ ယွၼ်းႁႂ်ႈယူႇၶရဵၼ်းၼႆႉ ဢဝ်ငိုၼ်းမႃးပၼ်ၶိုၼ်း။ တူဝ်ႇၼႄႇထရမ်ႉၵေႃႈယွၼ်းၵၼ်ၼႃႇ။ ၵမ်းၼႆႉ ယူႇၶရဵၼ်းဝႃႈ ဢၼ် တႄႇဝႃႈ မိူဝ်ႈလဵဝ်ၼႆႉ ပေႃးၸိူင်ႉၼၼ်ၼႆ ပေႃးဝႃႈ ၵဝ်းလီၼိူဝ်ၼႆႉ ႁၼ်ဝႃႈ မၼ်းမီးႁဵတ်းၵၢၼ်တၢင်းၵႃႈႁဝ်း ၵဝ်းလီတႂ်ႈၼႆႉ ပေႃးၵဝ်းလီၼိူဝ်ပွႆႇပၼ်ၵဝ်းလီတႂ်ႈၼႆႉ ပေႃးဢမေႇရိၵၢၼ်ႇမႃးၸွႆႈၼႆ ၵဝ်းလီတႂ်ႈၼႆႉ ၺႃးၵိၼ်ၼမ်ဢႃႈ။ တႄႇဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မိပ်ႇတူဝ်ၼႆႉ ပေႃးသူမႃးၸွႆႈ မိူင်းလႂ်မႃးၸွႆႈႁဝ်း